သုင်ၶႃႈ။ ထူပ်းၺႃးထႅင်ႈ ၶၢဝ်ၶႃႈၼေႃႈ။ ၶၢဝ်တေဢွၼ်မႃး တူၺ်းသူၼ်ၽၵ်းၶႃႈၼေႃႈ။ သူၼ်ၽၵ်း ၶၢဝ်ပုၵ်ႇဝႆႉလႆႈမွၵ်ႈ လိူၼ်သွင်လိူၼ်ၼေႃႈ။ ၵေႃႈ ပေႃးၶႃႈမီးတီႈမၼ်းၵေႃႈ ႁဝ်းၶႃႈပုၵ်ႇဢဝ် ပုၵ်ႇၵိၼ်ၶႃႈၼေႃႈ။ ပုၵ်ႇၵိၼ် ႁဝ်းၶႃႈပုၵ်ႇၵိၼ်ၼႆ ႁဝ်းၶႃႈတေဝဝ်ထူင်ႁဝ်းဢိတ်းၶႃႈၼေႃႈ။ တေဢမ်ႇလႆႈၸူၵ်းၼႂ်းထူင်ႁဝ်း တႃႇသေ ၽွင်းမိူဝ်ႈႁဝ်းၶႃႈၵိၼ် ၽၵ်းယူႇၼၢင်းၸူၼ်ႁိုဝ် ဝႃႈတေပဵၼ်မၢၵ်ႇၽိတ်ႉမၢၵ်ႇၶိူဝ်ၼႆၶႃႈၼေႃႈ။ ၶႃႈ မီးၶဝ်ႈယၢမ်းသေမႃးၽုၵ်ႇ ႁႃၵိၼ်ၵွႆးၶႃႈၼေႃႈ။ လႄႈၵေႃႈ ထႅင်ႈၼိုင်ႈမၼ်းၵေႃႈ လွတ်ႈၽေးလီၶႃႈၼႃႇ။ မၼ်းတေဢမ်ႇမီး မၼ်းၸင်ႇဝႃႈ ယႃႈၼႆၶႃႈၼေႃႈ။ ယႃႈမိူဝ်ႈလဵဝ် ၵမ်ႈၼမ်မိူဝ်ႈလဵဝ် ပိူၼ်ႈလႄႇၵၼ်သိတ်ႇယႃႈၼႃႇၶႃႈၼေႃႈ။ ပိူၼ်ႈလႄႇၵၼ်သိတ်ႇယႃႈ ႁႄႉၵၢင်မူင်ႈမႅင်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၸင်ႇဝႃႈ ပေႃးၵႂႃႇသိုဝ်ႉၼႂ်းၵၢတ်ႇ ႁိုဝ် ၼႂ်းၸွမ်းႁၢၼ်ႉၸွမ်းႁွင်ႇၼႆႉ မၼ်းတေမီး ယႃႈၶႃႈၸိူဝ်းၼႆႉၶႃႈၼေႃႈ။ ၶႃႈမႅင်းၼႆႉ ၶႃႈမူင်ႈ ယႃႈၶႃႈမႅင်းၸိူဝ်းၼႆႉ မၼ်းသိတ်ႇၽၵ်းသိတ်ႇယိူဝ်ႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈႁဵတ်းၵိၼ်ၵွႆးၼႆႉလီၵူၺ်းၼႃႇၶႃႈၼေႃႈ။ ႁဝ်းၵေႃႈ ႁဝ်းၶႃႈဢမ်ႇသိတ်ႇယႃႈၶႃႈၼႃႇ။ ဢဝ်လုမ်းလႃးလႆႈၵေႃႈ ဢဝ်ၵႂႃႇၼၼ်ႉၶႃႈၼေႃႈ။ ၵိၼ်မၼ်းၵိၼ်ၵေႃႈ ႁဝ်းၵေႃႈပိုတ်ႇၼၼ်ႉ ႁဝ်းၵေႃႈလႆႈၵိၼ်လီမၼ်းၼႆၶႃႈ။ ၼႆႉႁဝ်းၶႃႈ ၸင်ႇဝႃႈ ႁဝ်းၶႃႈ လႆႈၵိၼ် ၽၵ်းဢီႈၼၢင်းၶဵဝ် တီႈဢၼ်လွတ်ႈၽေးလွတ်ႈယႃႈၼႆႉၶႃႈၼေႃႈ။ ဢေႃႈၶႃႈ သင်ဝႃႈ ဢူၺ်းၵေႃႉလႄႈ ပီႈပီႈၼွင်ႉၼွင်ႉၶဝ် မီးၶၢဝ်းယၢမ်းတၼ်းၵေႃႈ ႁႃၽုၵ်ႇၵၼ်ၵိၼ်ဝႆႉၽွင်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈ ဝႃႈတေမီးသင်လၢႆၶႃႈၼေႃႈ။ ဢေႃႈၶႃႈ သုင်ၶႃႈ။ ဢေႃႈၶႃႈ ၼၼ်ႉတေပဵၼ်ၽၵ်းၵီႈမိူင်းၵွၵ်ႇၶႃႈၼေႃႈ။ ဢေႃႈၶႃႈ ၽၵ်းၵီႈမိူင်းၵွၵ်ႇၶႃႈၼႃႈ။ ဢေႃႈၶႃႈ ၼႆႉၶႃႈ လႄႈၵေႃႈ ဢဝ် ၸႃႉၸႃႉၼႆႉၵေႃႈ မီးတူၼ်ႈလဵဝ်ဢၼ်ၼၼ်ႉၼႃႇ မႃးယႂ်ႇၵေႃႈ ဢဝ် မၼ်းၸင်ႇဝႃႈ ၼႆႉၶႃႈၼေႃႈ ၼႆႉၶႃႈ မီးလႄႈ မွင်းၵႄႇမႃးၼႆႉၵေႃႈ မၼ်းၵေႃႈတေမွၵ်ႇ ပေႃးၸိူဝ်းမဵတ်ႉၵႄႇမႃးၵေႃႈ ၼႆႉ ၵေႃႈတႅၵ်ႇဢွၵ်ႇမႃးလႆႈလႄႈၶႃႈၼႃႈ။ ဢေႃႈၶႃႈ ၼႆႉၶႃႈ မီးလၢၵ်ႇလၢႆးၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၼႆႉ တၢင်းထႆးၶဝ်ႁွင်ႉ ၵႃႇၽဝ်းၼႆႉၶႃႈၼေႃႈ ၵႃႇၽဝ်း။ ၽိတ်ႉၶႃႈၼေႃႈ ၽိတ်ႉၵေႃႈသုၵ်း ၼႃႈၶႃႈ ၸမ်ၶႃႈၼေႃႈ။ ၼႆႉပဵၼ်ၶႃးႁွမ်ၶႃႈၼေႃႈ ၶႃးႁွမ်ၵေႃႈ သႂ်ႇၶႃႈ ၶႃးႁွမ် သႂ်ႇႁၢင်ႈၵေႃႈလႅပ်ႈၶႃႈၼေႃႈ သႂ်ႇၼိူဝ်ႉ သႂ်ႇပႃ သႂ်ႇႁၢင်ႈ မၼ်းတေပႄႉၶဵဝ်ၶႃႈၼႃႈ။ ၼႂ်းပုၼ်ႉတေမီးၽၵ်းၵဵင်ႇၶႃႈ ၵဵင်ႇၵေႃႈမီးၶႃႈ ၵဵင်ႇၵေႃႈမီးၶႃႈၼေႃႈ။ ၼႆႉၶႃႈ ဢေႃႈၶႃႈ ၼႆႉတေပဵၼ်ထူဝ်ႇၶိူဝ်းၶႃႈၼေႃႈ။ ၵႂၢမ်းတႆးၵေႃႈ ႁူႉၸၵ်းၵၼ်ၵၼ်ၼမ်ၼႆႉၵေႃႈ ပဵၼ်ထူဝ်ႇတႅပ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မၼ်းပႆႇမၢၵ်ႇၶႃႈၼႆႉၼႃႇ။ မၼ်းမိူၼ်ၸိူင်ႉဝႃႈ မၼ်းမွၵ်ႇဢဝ်ပွၵ်ႈမၼ်း မၼ်းၶိုၼ်းသိုပ်ႇမၢၵ်ႇထႅင်ႈၶႃႈ လႅင်ၶႃႈ ၶဝ်ၵေႃႈတူၺ်းထႅင်ႈဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ႁူတ်းၼမ်ႉၼႆႉၵေႃႈ ငၢႆႈၶႃႈၼေႃႈ။ မီးၼွင်ၼမ်ႉႁႂ်ႈၼႆၶႃႈ။ ဢေႃႈ ၼႆႉၶႃႈ မီးၽၵ်းၼွႆးၼႆၶႃႈၼေႃႈ။ ၽၵ်းၼွႆး ဢေႃႈ ၼႆႉၶႃႈ တေမီးမၢၵ်ႇၽိတ်ႉ မၢၵ်ႇၽိတ်ႉၼႆႉ ၽုၵ်ႇလႆႈမွၵ်ႈ 3 လိူၼ်သေၼႃႇၶႃႈၼေႃႈ။ ၼႆႉၵေႃႈမီးမႃးထူဝ်ႇၶႃႈၼေႃႈ၊ ၶွင်ထူဝ်ႇယၢဝ်းၶႃႈၼေႃႈ။ ၼႆႉ ယၢဝ်းတႄႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ မၢၵ်ႇႁႅင်းၸၢင်ႉၼႆႉၵေႃႈမီးၶႃႈၼေႃႈ။ ၶႃႈ ႁႅင်းၸၢင်ႉၵေႃႈမီးၶႃႈ။ လိူၼ်တိုၵ်ႉမွၵ်ႇၶႃႈၼေႃႈ၊ ပေႃးမၢၵ်ႇမႃးတႄႉ တမ်ၵိၼ်ၶႅမ်ႉၶႃႈၼႃႇ။ ႁွမ်လူၼ်ၼႆႉ ပဵၼ်ႁွမ်လူၼ်ၶႃႈၼႃႇ။ တမ်ၵိၼ်ၼႆၶႃႈၼေႃႈ၊ ဢုပ်ႇၵိၼ်ႁိုဝ် ႁဵတ်းႁိုဝ်ၵေႃႈလႆႈၶႃႈၼေႃႈ။ ပဵၼ်ဢိမ်ႇၶိမ်းၶႃႈၼေႃႈ။ ဢေႃႈၶႃႈ ပဵၼ်ႁိုဝ်ၽွင်ႈၶႃႈ ဝၢႆးသေ လႆႈၵႂႃႇႁၼ်သူၼ်ၽၵ်းၶဝ်ၸွမ်းၵၼ် မိူဝ်ႈၵၼ်ၼႆႉၶႃႈ။ ၵေႃႈ ပဵၼ်ႁိုဝ် မီးၸိူင်ႉႁိုဝ်ၵေႃႈ ယႃႇလိုမ်း ပၼ်ၶွမ်းမႅၼ်ႉ ၶေႃႈၵႂၢမ်းဝႆႉတၢင်းတႂ်ႈၼႆႉၶႃႈၼေႃႈ။ ဢေႃႈၶႃႈ လႆႈၵမ်းလိုၼ်းသင်ဝႃႈ ဢူၺ်းၵေႃႉလႄႈပီႈၼွင်ႉၶဝ် ၸိူၵ်ႈသူၼ်ၸႂ်ဝီႇတီႇဢူဝ်ႇၼႆႉ ၼႆၸိုင် ယႃႇလိုမ်း တဵၵ်းလၢႆႉ တဵၵ်းသျႄး လႄႈ ၵမ်းလိုၼ်း ယွၼ်းႁႂ်ႈ တဵၵ်းသပ်ႉသၶရၢႆႉ တိတ်းတၢမ်းပၼ်ၶျွင်ႈၶဝ်ၽွင်ႈၶႃႈၼေႃႈ။ ဢေႃႈၶႃႈ ပိူဝ်ႈတႃႇပဵၼ်ၵႂၢမ်းၸႂ် ပဵၼ်ႁႅင်းၸႂ်ၵၼ်ႁဵတ်းဝီႇတီႇဢူဝ်ႇၵႂႃႇ ၶၢဝ်းတၢင်းၼႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။